မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၵူႈၸဝ်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၵူႈၸဝ်ႈၶႃႈ။ ၼ သႃႇရိတိ ႁႂ်ႈယူႇလီ ပၢၵ်ႇမီးငိုၼ်းငမ်း ၵူႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႂ်ႈယူႇလီ မၢၵ်ႈမီးငိုၼ်းသေၵမ်း။ ၸႂ်ႈဝႃႈၼႆ ၸႂ်ႈ။ ဢူဝ်ႇၶေႇ။ မႂ်ႇသုင်ၶႃႈ မႂ်ႇသုင် ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉမီးပီႈၼွင်ႉသင်ႇမႃး ပႅတ်ႉတၵၢတ်ႈသၢမ်ၵွင်ထႅင်ႈ။ ပႅတ်ႉတၵၢတ်ႈသၢမ်ၵွင်ၼႆႉ လီတႄႉတႄႉၶႃႈ။ မီးၵူၼ်းၵေႃႉ မီးထႅင်ႈၵေႃႉၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ မီးလၢႆၵေႃႉ။ မီးထႅင်ႈၵေႃႉၼႆႉ ဢသၢၵ်ႈ 58 ၶႃႈ။ ယဝ်ႉၵေႃႈ မၼ်းလႆႈလူႇလိၵ်ႈ ပႅတ်ႉတၵၢတ်ႈသၢမ်ၵွင် ႁႄႉလႄႈ ယေႃးၵႃႇႁၢႆၶႃႈ။ ၵမ်းၼႆႉ မၼ်းၸူမ်းၼႃႇ မၼ်းၸူမ်းၼႃႇ မၼ်းလႆႈသိုဝ်ႉႁႄႉလူႇ တီႈဢၼ်မၼ်းလႆႈယူႇလီၵိၼ်ဝၢၼ်ၼႃႇ တေၶိုၼ်းမႃးသိုဝ်ႉလူႇထႅင်ႈ။ ၼႂ်းလိၵ်ႈပိတၵၢတ်ႈသၢမ်ၵွင်ၼႆႉ မၼ်းဝႆႈႁဵတ်းၼႆၶႃႈဝႃႈ လၢႆးဝႆႈမၼ်းၼႃႇ လၢႆးဢၼ်မၼ်းၸဝ်ႈဝႆႈၼၼ်ႉ ၼမေႃးတတ်ႉ ဢမ်ႇၸႂ်ႈ ဝႃႈၸိူင်ႉၼႆၵၼ်တင်း ဝႃႈၸိူင်ႉၼႆၶႃႈဝႃႈ ပုတ်ႉထံ ပူႇၸေႇမိ၊ ထမ်ႇမံ ပူႇၸေႇမိ၊ သင်ႇၶံ ပူႇၸေႇမိ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဝႃႈ ၼမေႃး တသ်ႉသ သၢမ်ၵမ်းၶႃႈ ဝႃႈဝႃႈ။ ပေႃးဝႃႈ ၼမေႃး တသ်ႉသ သၢမ်ၵမ်းယဝ်ႉၼႆ မၼ်းထၢမ်မႃးဝႃႈ ဢိတိပိသေႃး ၶႃႈဝႃႈ။ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼ သမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသ ထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼင်ႇ ပုတ်ႉထေႃး ၽၵဝႃႇတိ ၼႆႉ မၼ်းမႃးဝႃႈၼႆႉ။ ဝႃႈၼႆၵေႃႈ သၵ်ႉၶျတေႃး သၵ်ႉၶျတေႃး ၽၵဝတ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်သိၵေႃး ဢေႃးပၼႆယိၵေႃး ပိၺ်ႇၸတင်ႇ ဝေႇတိတပ်ႉပေႃး ဝိၺ်ႇၺုႁိတိ။ ယဝ်ႉၵေႃႈဝႃႈ သုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး၊ ဢုၸုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး၊ ၺႃႇယပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး၊ သႃႇမိၸိပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး။ ဢၼ်ဝႃႈ ၵုင်ႇၽြႃး ဢိတိပိသေႃး၊ ဝႃႈ သၵ်ႉၶျတေႃး ၵုင်ႇတြႃးၸဝ်ႈ၊ ဝႃႈ သုပတိပၼ်ႇၼေႃး ၵုင်ႇသင်ႇၶႃႇၸဝ်ႈၼႃႇ။ ပေႃးယဝ်ႉမႃးဝႃႈ ၽႁုင်ႇၶႃႈဝႃႈ၊ ဝႃႈၽႁုင်ႇ၊ ပေႃးဝႃႈၽႁုင်ႇယဝ်ႉၼႆ မၼ်းၸၢင်ႈမႃးဝႃႈၼႆၶႃႈဝႃႈ၊ တီႈဢၼ်ယူႇလီႁေၶႅၼ်းၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီ။ မၼ်းၸဝ်ႈဝႃႈ ဢလူဝ်ႇ ႁဵတ်းၼႆၼႆ လုင်းသြႃႇ ပေႃးယူႇဢမ်ႇလီ ၶႃႈႁဵတ်းၼႆဢေႃႈ ၼႆဝႃႈ။ ပေႃးဝႃႈ ပုတ်ႉထင်ႇ ပူႇၸေႇမိ၊ ထမ်ႇမင်ႇ ပူႇၸေႇမိ၊ သင်ႇၶင်ႇ ပူႇၸေႇမိ၊ ယဝ်ႉၵေႃႈ ၼမေႃး တသ်ႉသ သၢမ်ၵမ်း၊ ယဝ်ႉၵေႃႈ မႃးဝႃႈ ဢိတိပိသေႃး သၵ်ႉၶျတေႃး သုပတိပၼ်ႇၼေႃး၊ ယဝ်ႉၵေႃႈ ဝႃႈၽႁုင်ႇ။ ပေႃးၽႁုင်ႇ ဢဝ်မႃးတေႃႇတီႈၼႆႈၶႃႈ။ ဢိတိပိသေႃး ၽၵဝႃႇ ဢရႁင်ႇ ဝၸသေႃး ၽၵဝႃႇ၊ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး ဝၸသေႃး ၽၵဝႃႇ၊ ဢိတိပိသေႃး ၽၵဝႃႇ ဝိၸ်ႉၸႃႇၸရၼသမ်ႇပၼ်ႇၼေႃး ဝၸသေႃး ၽၵဝႃႇ၊ ဢိတိပိသေႃး ၽၵဝႃႇ သုၵတေႃး ဝၸသေႃး ၽၵဝႃႇ၊ ဢိတိပိသေႃး ၽၵဝႃႇ လေႃးၵဝိတူႇ ဝၸသေႃး ၽၵဝႃႇ၊ ဢရႁင်ႇ ဢရႁင်ႇ ဢရႁၼ်ႇတင်ႇ သရၼင်ႇ ၵၸ်ႉသႃႇမိ၊ ဢရႁၼ်ႇတင်ႇ သိရသႃႇ ၼမႃႇမိ၊ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ သမ်ႇမႃႇသမ်ႇပုတ်ႉထင်ႇ သိရသႃႇ ၼမႃႇမိ၊ ဝိၸ်ႉၸႃႇၸရၼသမ်ႇပၼ်ႇၼင်ႇ သရၼင်ႇ ၵၸ်ႉသႃႇမိ၊ ဝိၸ်ႉၸႃႇၸရၼသမ်ႇပၼ်ႇၼင်ႇ သိရသႃႇ ၼမႃႇမိ၊ သုၵတင်ႇ သရၼင်ႇ ၵၸ်ႉသႃႇမိ၊ သုၵတင်ႇ သိရသႃႇ ၼမႃႇမိ၊ လေႃးၵဝိတင်ႇ သရၼင်ႇ ၵၸ်ႉသႃႇမိ၊ လေႃးၵဝိတင်ႇ သိရသႃႇ ၼမႃႇမိ။ ယဝ်ႉၵေႃႈ ၶိုၼ်းဝႃႈ ဢိတိပိသေႃး၊ ဢိတိပိသေႃး ၽၵဝႃႇ ဢၼုတ်ႉတရေႃး ဝၸသေႃး ၽၵဝႃႇ၊ ဢိတိပိသေႃး ၽၵဝႃႇ ပုရိသထမ်ႇမသႃႇရထိ ဝၸသေႃး ၽၵဝႃႇ၊ ဢိတိပိသေႃး ၽၵဝႃႇ သတ်ႉထႃႇ တေႇဝ ဝၸသေႃး ၽၵဝႃႇ၊ ဢိတိပိသေႃး ၽၵဝႃႇ ပုတ်ႉထေႃး ဝၸသေႃး ၽၵဝႃႇ။ ဝႃႈႁႂ်ႈၼႆၶႃႈၼႃႇ၊ ၶိုၼ်းဝႃႈ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၶိုၼ်းၼၼ်ႉ ယဝ်ႉၵေႃႈ ၽႄႈမဵတ်ႉတႃႇၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီၼႃႇ၊ သႃႇထု ပဵၼ်ၶၢဝ်ႇလီႁေ ၶႃႈၶိုၼ်းဢဝ်မႃးလၢတ်ႈ။ မၼ်းၸဝ်ႈဝႃႈ ၵူၼ်းသိုဝ်ႉၵေႃႈၼမ်၊ ၵူၼ်းပူႇၸႃႇၵေႃႈၼမ်၊ ဢၼ်ၵေႃႉလႂ်လႆႈၵႂႃႇၼႆႉ ႁဵတ်းၸိူင်ႉၶႃႈၼႆႉၼႆဝႃႈ။ လႆႈယိၼ်းသဵင်သွၼ်ႉၶႃႈဢေႃႈဝႃႈ၊ သဵင်ယိၼ်းလီဢႃႈ။ သဵင်သွၼ်ႉၼႆႉ မၼ်းၸင်ႇထမ်းလႆႈၵၼ်ၼေႃႈ။ သဵင်သွၼ်ႉ သဵင်သွၼ်ႉၶႃႈဢႃႈ၊ သဵင်ယိၼ်းလီ။ သဵင်သွၼ်ႉၶႃႈဢႃႈ၊ သဵင်ယိၼ်းလီ။ ၵမ်းၼႆႉ တေဢမ်ႇၸွတ်ႇၼႆယူႇ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ။ ၵမ်းၼႆႉ သဵင်တွင်ႈသွၼ်ႉသွၼ်ႉ တွင်ႈယိၼ်းသဵင်။ ယိၼ်းသဵင်ၶႃႈၼေႃႈ။ တႄႉၼႆႉ သဵင်ဢမ်ႇသွၼ်ႉၵၼ်ၼေႃႈၶႃႈၼေႃႈ။ ပေႃးဝႃႈသဵင်မၼ်းယိၼ်းၼႆ ၶိုၼ်းတႅမ်ႈမႃးၶႃႈၼႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ လႆႈယိၼ်းသဵင်သွၼ်ႉၶႃႈဢေႃႈ။ မႂ်ႇသုင်ၶႃႈ ယူႇတၢင်ႉယၢၼ်း ပၼ်ႁႅင်းယူႇၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢမ်ႇသွၼ်ႉယဝ်ႉၶႃႈ သဵင်ဢမ်ႇသွၼ်ႉယဝ်ႉၶႃႈ။ ဢၼ်ၼႆႉ ယိၼ်းသဵင်လီၼေႃႈ။ ဢေႃႈ မီးလိၵ်ႈပႅတ်ႈဢၵၢတ်ႈသၢမ်ၵွင်။ ပေႃးဝႃႈလိၵ်ႈပႅတ်ႈဢၵၢတ်ႈသၢမ်ၵွင်ၼႆႉ ပဵၼ်လိၵ်ႈထွတ်ႈလိၵ်ႈမျၢတ်ႈၼေႃႈ။ ပေႃးလိၵ်ႈသုၵ်ႈသၢမ်ၵျၢမ်း၊ ဝိၼႄးႁႃႈၵျၢမ်း၊ ဢၽိထမ်ႇမႃႇၸဵတ်းၵျၢမ်း၊ ပဵၼ်လိၵ်ႈပႅတ်ႈဢၵၢတ်ႈသၢမ်ၵွင်ၼႆႉ ၵမ်းၼႆႉ သမ်ႉမႃးပဵၼ်ဢၼ် ၵႂၢမ်းဝႆႈၶႃႈ ဢၼ်တီႈၶႃႈလၢတ်ႈၼႆႉၼႃႇ ဢၼ်တီႈၶႃႈလၢတ်ႈၼႆႉ ပဵၼ်ၵႂၢမ်းဝႆႈမၼ်း ပဵၼ်ၵႃႇထႃႇ ပဵၼ်လွၼ်ႉမွၼ်း ပဵၼ်ဢၼ်ၸဝ်ႈသြႃႇၶဝ် ႁူပ်ႉၸူးဢဝ် ႁူဝ်ၸႂ်ၶဝ်ဢႃႉ ႁူဝ်ၸႂ်ၼႃႇ ယေႃးဢဝ် ႁူဝ်ၸႂ်ၸဝ်ႈ ႁႄႉဢဝ်မႃးပဵၼ်ၵႂၢမ်းဝႆႈ။ ဢၼ်ၶႃႈလွတ်ႈမိူဝ်ႈၵႆႈၼႆႉပဵၼ် ပေႃးႁဝ်းၶႃႈလႆႈပပ်ႉၼႂ်းမိုဝ်းၵႂႃႇၼႆႉ ပဵၼ်ၵႂၢမ်းဝႆႈၶႃႈ ပဵၼ်ၵႂၢမ်းဝႆႈၶႃႈၼေႃႈ။ ပေႃးဝႃႈ ပေႃးလႆႈပပ်ႉၼႂ်းမိုဝ်းၼႆၵေႃႈ ပဵၼ်ၵႂၢမ်းဝႆႈၵႂၢမ်းသူးတွင်းၶႃႈ ဝႃႈၵူၼ်းယူႇဢမ်ႇလီၼႃႇ ဢၼ် ႁႄႉၵေႃႈၶိုၼ်းၶႅၼ်းၶိုၼ်းၶႃႈၼေႃႈ။ ၵူၼ်းယူႇဢမ်ႇလီ ၶိုၼ်းၶႅၼ်းၶိုၼ်း ပေႃးလႆႈလူႇတႅမ်ႈၸိုဝ်ႈသႂ်ႇႁႄႉ ယဝ်ႉၵေႃႈ ဢဝ်ဝႆႉၼႂ်းၶဵင်ႇၽြႃးႁဝ်းၶႃႈ တီႈႁိူၼ်းၼၼ်ႉ ယဝ်ႉၵႂၢမ်းဝႆႈၶႃႈ ၵႂၢမ်းဝႆႈၼႆႉဝႃႈ ပုတ်ႉထံ ပူႇၸေႇမိ၊ ထမ်ႇမံ ပူႇၸေႇမိ၊ သင်ႇၶံ ပူႇၸေႇမိ။ ပေႃးယဝ်ႉဝႃႈ ၼမေႃးတသ်သ သၢမ်ၵမ်း၊ ပေႃးဝႃႈ ၼမေႃးတသ်သ သၢမ်ၵမ်း ယဝ်ႉၵေႃႈ လွတ်ႈ ဢိတိပိသေႃး၊ ဢိတိပိသေႃး ယဝ်ႉၵေႃႈ လွတ်ႈ သၵ်ႉၶျတေႃး၊ သၵ်ႉၶျတေႃး ယဝ်ႉၵေႃႈ လွတ်ႈ သုပတိပၼ်ႇၼေႃး၊ ပေႃးလွတ်ႈ သုပတိပၼ်ႇၼေႃး ၵေႃႈ လွတ်ႈ ၽႃႇႁုင်ႇ၊ ၽႃႇႁုင်ႇ၊ ပေႃးလွတ်ႈ ၽႃႇႁုင်ႇ ယဝ်ႉၵေႃႈ ၽႄႇမဵတ်ႉတႃႇႁေ ဝူၺ်ႇၵုသူဝ်ႇႁေၶႃႈ။ ယဝ်ႉၵေႃႈ မႃးလွတ်ႈၵႃႇထႃႇၼႆႉၶႃႈ။ ပေႃးဢမ်ႇၼၼ်ၵေႃႈ ပေႃးႁဝ်းၶႃႈဝႃႈ ႁဝ်းတေယၢတ်ႇၼမ်ႉ ပွၵ်ႈၵမ်းလိုၼ်းသုတ်းၼႆၵေႃႈလႆႈ။ ပေႃးႁဝ်းယၢတ်ႇၼမ်ႉၵမ်းလိုၼ်းသုတ်း ႁဝ်းၵေႃႈလွတ်ႈ ဢိတိပိသေႃး၊ သၵ်ႉၶျတေႃး၊ သုပတိပၼ်ႇၼေႃး၊ ယဝ်ႉၵေႃႈ ၽႃႇႁုင်ႇ။ ပေႃးၽႃႇႁုင်ႇ ႁဝ်းၵေႃႈမႃးလွတ်ႈၵႃႇထႃႇၼႆႉၶႃႈၼႃႇ။ ပေႃးလွတ်ႈၵႃႇထႃႇၼႆႉယဝ်ႉၼႆၵေႃႈ ၸင်ႇၵွႆႈယၢတ်ႇၼမ်ႉ ၸင်ႇၵွႆႈၽႄႇမဵတ်ႉတႃႇၼႃႇ။ ဢၼ်ၼႆႉ ဢၼ်ၶဝ်ၸဝ်ႈၵႂႃႇႁဵတ်းႁေၵႄႈ ယူႇလီၵိၼ်ဝၢၼ်။ တႃႇၵေႃႉၼႆႉ ၸိုဝ်ႈပႃႇသွင်ႇ ဢသၢၵ်ႈ 64 ၼႃႇ 64 ၵႂႃႇၶိုၼ်ႈႁူင်းယႃ ပိူၼ်ႈဝႃႈ ငိုၼ်းမႃးၼႆႉ သဵင်ႈသႅၼ်ပဵၼ် 200 မၼ်းၸဝ်ႈၵေႃႈ သြႃႇဝုၼ်ႇၶဝ်ဝႃႈ မိူဝ်းႁိူၼ်းၶိုၼ်းႁေလႃႈ ဢမ်ႇမီးဢူဝ်းၵၢတ်ႇသင်ဢႃႈ ပိူၼ်ႈဝႃႈ ဢဝ်မိူဝ်းၵႃႈႁိူၼ်းဢႃႈ။ ၵမ်းၼႆႉ လုၵ်ႈလၢၼ်ၵေႃႈ မႄႈၶဝ်ၵေႃႈ ဢမ်ႇလၢတ်ႈၵႂၢမ်းလႆႈလူးၼေႃႈ ၵႃႈလႆႈဢဝ်မႃးႁိူၼ်းၶိုၼ်း မႃးႁိူၼ်းၵေႃႈ မႃးၽွမ်ႉၵၼ် ႁႆႈပႂ်ႉမႄႈၶဝ်။ ၵမ်းၼႆႉ လုၵ်ႈလၢင်းၶဝ် လုၵ်ႈလၢၼ်ၶဝ် ႁဵတ်းၵၢၼ်တီႈမိူင်းထႆး တီႈမိူင်းၵုင်းထဵပ်ႈၼႆႉ တီႈမိူင်းၵွၵ်ႇၼႆႉ ၼမ်ထူဝ်းမႃးထၢမ်လုင်းသြႃႇ လုင်းသြႃႇဝႃႈ ပွင်ထိူၵ်ႈၶျွတ်ႈၵၼ်တႄႉ မီး လိၵ်ႈဢၼ်ပိူၼ်ႈလူႇႁႂ်ႈယူႇလီၵိၼ်ဝၢၼ်ၼႆႉၼႃႇ မီးဢိူဝ်ႈ ပွင်ႇထုၵ်ႇၶျွတ်ႉ ၶျွတ်ႉလႆႈ ဢမ်ႇၶျွတ်ႉလႆႈၵေႃႈ ယူႇတီႈဝူတ်ႈၽႂ်ဝူတ်ႈမၼ်းဢႃႈ၊ ၵုသူဝ်ႇၽႂ်ၵုသူဝ်ႇမၼ်း။ ၸၢမ်းတႄႉလႄႈ မႄႈၸဝ်ႈၵျေးၸူး ပေႃးႁဝ်းလႆႈႁဵတ်းတၢင်းလီ လႆႈယူတ်းလႆႈယႃ လႆႈႁဵတ်းတၢင်းလီပၼ်ၶဝ်ၸဝ်ႈတဵမ်ထူၼ်ႈၼေႃႈ။ သမ်ႉပေႃးဝႃႈလႆႈၵေႃႈၸူမ်း ပေႃးဢမ်ႇလႆႈၵေႃႈ ႁဝ်းၵေႃႈ ပဵင်းၸႂ်ဢဝ်ၼႃႇ ဝႃႈၼႆလုၵ်ႈၶဝ်။ ၵမ်းၼႆႉ လုၵ်ႈၶဝ်ၵေႃႈမႃးသိုဝ်ႉ၊ ပေႃးသိုဝ်ႉၵေႃႈ တႅမ်ႈၸိုဝ်ႈသႂ်ႇႁႂ်ႈ ၶီႇၶိူင်ႈမိၼ်မိူဝ်းၶႃႈ၊ ၶီႇၶိူင်ႈမိၼ်မိူဝ်း မိူဝ်းပၼ်မႄႈၶဝ်ယိပ်း၊ မႄႈၶဝ်ဢမ်ႇလၢတ်ႈၵႂၢမ်းလႂ်။ ဢၼ်ၼႆႉၵေႃႈ ဢဝ်မိုဝ်းယိပ်းပႆ ပေႃးယိပ်းပႆၵေႃႈ ၼွၼ်းလပ်းၵႂႃႇၶႃႈ၊ 3 ၸူဝ်ႈမူင်းၶႃႈ လပ်းၵႂႃႇ။ ၵမ်းၼႆႉ ပေႃးတိုၼ်ႇမႃးၼႆဝႃႈ ဢလူဝ်း ၵဝ်ၶေႃးႁႅင်ႈၼႃႇ တွင်ႉမႆႈၼမ်ႉ ပၼ်ၵဝ်ၵိၼ်ၼမ်ႉလူး ၼႆဝႃႈ။ မိူဝ်ႈၵူႈဝၼ်းၼႆႉ ဢမ်ႇလၢတ်ႈၵႂၢမ်းလႂ်ၶႃႈ၊ တိုၼ်ႇမႃးၵေႃႈ ယွၼ်းၵိၼ်ၼမ်ႉၵမ်းလဵဝ်။ လုၵ်ႈလၢၼ်ၵေႃႈ ဢဝ်ၼမ်ႉၵတ်းမႃးပၼ် ၵိၼ်ၼမ်ႉႁေၵေႃႈ မိုၼ်းတႃႁေၵေႃႈ လၢတ်ႈတေႃႇလုၵ်ႈလၢၼ် ဢၼ်ၼႆႉၸွင်ႇမႄႈႁဝ်းတွင်း ၵေႃႉၼႆႉၸွင်ႇမႄႈႁဝ်းတွင်း လၢတ်ႈတေႃႇလႆႈၵူႈၵေႃႉၶိုၼ်းၼႃႇ။ ႁေၵေႃႈ တူၺ်းလုၵ်ႈလၢၼ်ႁေၵေႃႈ ၶိုၼ်းၶႂ်ႈၼွၼ်းၼႃႇ ၶိုၼ်းလပ်းၵႂႃႇ လပ်းၵႂႃႇ ဢမ်ႇတၵ်ႉသဵင် ၸိူင်ႉမိူဝ်ႈၽုၵ်ႈဝႃႈၼႃႇ ၸိူင်ႉမိူဝ်ႈၽုၵ်ႈမႃးၵေႃႈ ၶိုၼ်းလုၵ်ႉၵိၼ်ၼမ်ႉထႅင်ႈ ႁဵတ်းၼၼ်ၼႃႇ ထႅင်ႈ 2 ဝၼ်း 3 ဝၼ်းၵေႃႈ ယွၼ်းၵိၼ်ၶဝ်ႈ မိူဝ်ႈလဵဝ်ၼႆႉ ၶိုၼ်းၵိၼ်ၶဝ်ႈၵိၼ်ၼမ်ႉ ၶိုၼ်းၵႂႃႇႁဵတ်းသူၼ်ၶိုၼ်းၼေႃႈၶႃႈ ၵႂႃႇႁဵတ်းသူၼ် 64 ၵႃႈဢသၢၵ်ႈ ၸိုဝ်ႈဝႃႈ ပႃႈသွင်ႇ ႁၢမ်းထႅင်ႈၵေႃႉ ၼၼ်ႉၵေႃႈ ၵႂႃႇႁဵတ်းၼႃးႁႂ်ႈပဵၼ်ယေႃးၵႃႇ ၼႃႇ ၵႂႃႇႁဵတ်းၼႃးႁႂ်ႈပဵၼ်ယေႃးၵႃႇၼႂ်းၼႃး။ ဢၼ်ၼႆႉၵေႃႈ လုၵ်ႈလၢၼ်ၵေႃႈ မႃးပူႇၸႃႇဢဝ် ပဵတ်ႉတၵၢတ်ႈသၢမ်ၵွင်ႁေ မိူဝ်းပၼ်ၵေႃႉၵႆႇ ဢၼ်ၼႆႉၵေႃႈ ၶႅၼ်းၶိုၼ်း ၼႃႇ။ ယဝ်ႉၵေႃႈ ဢၼ်ထူဝ်းမႃးလၢတ်ႈလုင်းသႅင်မိူဝ်ႈၵႆႈၼႆႉသမ်ႉ ၵေႃႉၼႆႉ ဢသၢၵ်ႈ 58 ဢႃႈ။ မၼ်းတႄႉ မၼ်းပဵၼ်ၵူၼ်းၵႆႉဝႆႈၽြႃး။ မၼ်းၵေႃႈဝႃႈ တင်ႈတႄႇၶႃႈလႆႈမႃးၼႆႉ ၶႃႈဝႆႈၵူႈဝၼ်းဢေႃႈ၊ ၶႃႈဝႆႈ ပုတ်ႉထံ ပူႇၸေႇမိ၊ ထမ်ႇမံ ပူႇၸေႇမိ၊ သင်ႇၶံ ပူႇၸေႇမိ၊ ယဝ်ႉၵေႃႈ လၢတ်ႈၼမေႃးတသ်ႉသ သၢမ်ၵမ်း၊ ယဝ်ႉၵေႃႈ လၢတ်ႈဢိတိပိသေႃး၊ ဢိတိပိသေႃး ယဝ်ႉၵေႃႈ သုပတိပၼ်ႇၼေႃး၊ သုပတိပၼ်ႇၼေႃး ယဝ်ႉ ဢိတိပိသေႃး၊ ဢိတိပိသေႃးၵေႃႈ သၵ်ႉၶျတေႃးၼေႃႈ၊ သၵ်ႉၶျတေႃးၵေႃႈ သုပတိပၼ်ႇၼေႃး၊ ယဝ်ႉၵေႃႈ ၽႃႇႁုင်ႇ။ ပေႃးလွတ်ႈၽႃႇႁုင်ႇ မႃးလွတ်ႈၵႃႇထႃႇၼႆႉၶႃႈ၊ ဢၼ်တီႈလုင်းသြႃႇႁေႃးမိူဝ်ႈၵႆႈၼႆႉၼႃႇ။ ၼႆႉ ဢိတိပိသေႃး ၽၵဝႃႇ ဢရႁံ ဝၸသေႃး ၽၵဝႃႇ၊ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး ဝၸသေႃး ၽၵဝႃႇ၊ ဢိတိပိသေႃး ၽၵဝႃႇ ဝိၸ်ႉၸႃႇၸရၼသမ်ႇပၼ်ႇၼေႃး ဝၸသေႃး ၽၵဝႃႇ၊ ဢိတိပိသေႃး ၽၵဝႃႇ သုၶတေႃး ဝၸသေႃး ၽၵဝႃႇ၊ ဢိတိပိသေႃး ၽၵဝႃႇ လေႃးၵဝိတူႇ ဝၸသေႃး ၽၵဝႃႇ။ ဢၼ်ၼႆႉ ဝႃႈၵႂႃႇတေႃႇထိုင်ပေႃးယဝ်ႉၼႃႇ၊ ဝႃႈၵႂႃႇတေႃႇထိုင် မၼ်းၵေႃႈမီး ဢိတိပိသေႃး သၵ်ႉၶျတေႃး သုပတိပၼ်ႇၼေႃး မိူၼ်ၵၼ်ၼႃႇ။ ဢၼ်ၼႆႉမီးသၢမ်တွၼ်ႈၼႃႇ။ ယဝ်ႉၵေႃႈ ဝႃႈတေႃႇပေႃးသုတ်း၊ ပေႃးဝႃႈပေႃးသုတ်းယဝ်ႉၼႆ ႁဝ်းပေႃးပဵၼ်လႆႈၵေႃႈ ယၢတ်ႇၼမ်ႉႁေ မူၺ်ႇၵူႈသူႇႁေၼႆ။ ဢၼ်ၼႆႉၵေႃႈ ယေႃးၵႃႇႁၢႆၶႃႈ။ ဢၼ်ၼႆႉၵေႃႈ လႆႈဝႃႈ ပဵၼ်လီ ပဵၼ်ဢၼ်လီၶႃႈၼေႃႈ။ ပေႃးၵေႃႉလႂ်မီးလွင်ႈယူႇလီၵိၼ်ဝၢၼ်ၼႆၵေႃႈ မၢင်ပွၵ်ႈၵေႃႈ ႁဝ်းၵေႃႈ ဢမ်ႇလႆႈသဵင်ႈငိုၼ်းၼႃႇ။ ပေႃးဢမ်ႇတၼ်းသဵင်ႈငိုၼ်းၵေႃႈ ဢမ်ႇလႆႈသဵင်ႈငိုၼ်း။ ႁဝ်းၵေႃႈ ဝႆႈၽြႃးပဵၼ်ၸဝ်ႈ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မၼ်းၵေႃႈ ႁၢႆၵႂႃႇၵူၺ်းၵေႃႈမီးၼႃႇ။ ယေႃးၵႃႇမၢင်မဵဝ်းၼႃႇ၊ ယေႃးၵႃႇမၢင်မဵဝ်း မၼ်းပဵၼ်လူမ်းၼွၵ်ႈ၊ ယေႃးၵႃႇမၢင်မဵဝ်း မၼ်းပဵၼ်လူၺ်ႈၸႂ်ၼႃႇ၊ ၸိူဝ်းၼၼ်ႉႁၢႆ။ ယေႃးၵႃႇမၢင်မဵဝ်း ပဵၼ်လူၺ်ႈဝူတ်ႈ၊ ပဵၼ်ဝူတ်ႈဝိပႃႇၵ ဝူတ်ႈပဵၼ်ဝူတ်ႈပဵၼ်ဝဵၼ်း ၸိူဝ်းၼၼ်ႉ မၼ်းၵေႃႈႁၢႆၼႃႇ။ ၸင်ႇဝႃႈ ပေႃးႁဝ်းဝႆႈၽြႃးၼႆႉ မၼ်းတေလႆႈယူႇလီၵိၼ်ဝၢၼ် လႆႈယူႇလီၵိၼ်ဝၢၼ်ၼႃႇၶႃႈၼႃႇ။ ၵႂႃႇလႂ်ၵေႃႈ ႁဝ်းလွတ်ႈၽေးၼၼ်ႉၼႃႇ၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေးၼႃႇ။ ပဵတ်ႉတၵၢတ်ႈသၢမ်ၵွင် 10000 ၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ လႆႈယိၼ်းသဵင်ဢေႃႈၶႃႈ မင်ႇၵလႃႇပႃႈ။ ၸူမ်းဢေႃႈၶႃႈ။ ၵမ်းၼႆႉ ၽႂ်ၶႂ်ႈထၢမ်သင်ၵေႃႈ ထၢမ်မႃးလႃႈ ၼႃႈ။ ထၢမ်သင်ၵေႃႈ သႃႇထု ထၢမ်သင်ၵေႃႈ ထၢမ်မႃးလႆႈၶႃႈ။ ၶႂ်ႈထၢမ်တူၺ်း မၢႆၽူင်းပဵၼ်ၸိူင်ႉႁိုဝ်၊ မၢႆၽူင်းၸွင်ႇလီ ၸွင်ႇလွတ်ႈၽေး ၸွင်ႇမီးငိုၼ်းၼေႃႈ၊ ထၢမ်လႆႈၶႃႈၼႃႈ။ ပေႃးဝႃႈ သူၸဝ်ႈထၢမ်ၼႂ်းလၢႆးၵၢၼ်ၼႆႉတႄႉ ဢမ်ႇသဵင်ႈငိုၼ်းၶႃႈ၊ ဢမ်ႇသဵင်ႈငိုၼ်း။ ပေႃးထၢမ်တၢင်းၼွၵ်ႈၼႆႉ သဵင်ႈငိုၼ်းၶႃႈ။ တူၺ်းမၢႆၽူင်းၵေႃႈ သဵင်ႈ 100၊ တူၺ်းၵျူဝ်ႇၸတႃႇၵေႃႈ သဵင်ႈ 100၊ သွင်မဵဝ်းၵေႃႈ 200 ဢႃႈ။ ပေႃးထၢမ်တၢင်းၼွၵ်ႈၼႃႈ၊ ပေႃးယူႇယူႇ ႁႂ်ႈထူဝ်းမႃးထၢမ်တႄႉ ထၢမ်တူၺ်းၵျူဝ်ႇၸတႃႇၸွင်ႇလီ ပီၼႆႉၼႆၵေႃႈ သဵင်ႈ 100 ဢႃႈ၊ ထၢမ်တူၺ်းမၢႆၽူင်းၸွင်ႇလီၼႆၵေႃႈ သဵင်ႈ 100 ဢႃႈ။ ၵူၺ်းၵႃႈ ပေႃးမႃးထၢမ်ၼႂ်းလၢႆးၵၢၼ်တႄႉ ဢမ်ႇလႆႈသဵင်ႈၶႃႈ။ ယွၼ်းႁႂ်ႈတႅမ်ႈ လိၵ်ႈမၢၼ်ႈၵေႃႈလႆႈ၊ လိၵ်ႈထႆးၵေႃႈလႆႈ၊ လိၵ်ႈတႆးၵေႃႈလႆႈ။ တႅမ်ႈဝႃႈ မႂ်ႇသုင်ၶႃႈၼႆ၊ ပေႃးပဵၼ်လိၵ်ႈထႆးၵေႃႈ สวัสดีครับ၊ ပေႃးပဵၼ်လိၵ်ႈမၢၼ်ႈၵေႃႈ တႅမ်ႈ မင်္ဂလာပါ ဝႃႈၸိူင်ႉၼႆၼႃႈ။ မင်္ဂလာပါဆရာ၊ ပေႃးပဵၼ်လိၵ်ႈထႆးၵေႃႈ မႂ်ႇ สวัสดีครับ၊ ပေႃးပဵၼ်လိၵ်ႈတႆးၵေႃႈ မႂ်ႇသုင်ၶႃႈ။ မႃးယဝ်ႉၶႃႈ ႁူဝ်မၢၼ် မၢၼ်မၢၼ်မႃး မၢၼ်မၢၼ်ၶႃႈ မၢၼ်မၢၼ် 0948907130 ၸိုဝ်ႈဝႃႈ พลอยใส ၼႆႉဝႃႈ สวัสดีค่ะ 0948907130 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢၼ်ၵူၼ်းဢၼ်တႅမ်ႈ ชมพู่เขียวหวาน ၼႆႉၼႃႇ မႂ်ႇသုင်ၶႃႈ 09950594013 ႁႃမႂ်ႇၶႃႈ 09795130689 ႁႃမႂ်ႇၶႃႈ မႂ်ႇသုင်ၶႃႈ ၼႃႇ ชมพู่เขียวหวาน မႂ်ႇသုင်ၶႃႈ ယိင်းၶမ်း မႂ်ႇသုင်ၶႃႈ။ ၸၢႆးလွႆတႆး မႂ်ႇသုင်ၶႃႈ။ သၵီးဝိဝ်း ၼႃႇ မႂ်ႇသုင်ၶႃႈ 09757825496 ၸႂ်ႈလႄႈၶႃႈ ၶႅမ်ႉၼႃႇၶႃႈ။ ၼၢင်းယဵၼ် မႂ်ႇသုင်ၶႃႈ။ ယႃႇၶိတ်ႉ อย่าตัดสินคนที่ภายนอก မႂ်ႇသုင်ၶႃႈ။ မႅၼ်ႈၼႃႇ ၵူၼ်းမၢင်ၵေႃႉၼႆႉ ပဵၼ်လုၵ်ႈဢွၼ်ႇၵူၺ်း ၼမ်ႉၵတ်ႉၶဝ်ယႂ်ႇ။ ၵူၼ်းမၢင်ၵေႃႉၼႆႉ ပဵၼ်လုၵ်ႈဢွၼ်ႇၵူၺ်း ၼမ်ႉၵတ်ႉၶဝ်ၼႆႉ ၵႄႇလိူဝ်ႁဝ်းၼႃႇ။ ၵူၼ်းထဝ်ႈ ၵႄႇလိူဝ်ႁဝ်းၵေႃႈမီး၊ ၵူၼ်းၼုမ်ႇ ၵႄႇလိူဝ်ႁဝ်းၵေႃႈမီး။ ပေႃးၸိူင်ႉၼၼ် ႁဝ်းႁၼ်ၽႂ်ၼႆ ႁဝ်းယႃႇပေ ယႃႇပေတတ်းသိၼ်ၼႂ်းၵႂၢမ်းတႆးဝႃႈႁိုဝ်။ ယႃႇပေတတ်းသိၼ်ၽၢႆႇၼွၵ်ႈၼႃႇ။ ပေႃးႁၼ်ပိူၼ်ႈႁေႃႈၵႃးၶႅမ်ႉၶႅမ်ႉမႃး ပေႃႈပဵၼ်သထေးၵႃႈ မႄႈပဵၼ်သထေးၵႃႈၼႆ မၢင်ၵေႃႉၼႆႉဝႃႈၸိူင်ႉၼၼ် တႄႉတႄႉဢမ်ႇၸႂ်ႈ။ လွၼ်ႉမၢင်ၵေႃႉၼႆႉ ၶဝ်ၶတ်းၸႂ်ႁႃငိုၼ်း 1 လိူၼ်ၼႆႉလႆႈလၢႆလၢၼ်ႉ ၶဝ်သိုဝ်ႉၵူၺ်းၶဝ်ဢႃႈ။ လုၵ်ႈဢွၼ်ႇမၢင်ၵေႃႉၼႆႉ မေႃႁႃငိုၼ်းၵႃႈၼႃႇ၊ ၵူၼ်းထဝ်ႈမၢင်ၵေႃႉၵေႃႈ မေႃႁႃငိုၼ်းၼႃႇ။ ပိူၼ်ႈဝႃႈ ပေႃးႁၼ်ၵူၼ်းၼႆႉၼႃႇ ယႃႇပေတတ်းသိၼ်ၽၢႆႇၼွၵ်ႈ။ ၵူၺ်းၵႂၢမ်းတႆးႁဝ်း တေဝႃႈႁိုဝ် တတ်းသိၼ်ၵၼ်ၼႆႉၼႃႇ ယႃႇတႅပ်းတတ်းၵႃႈၶၼ်ၵၼ်ၼႆယဝ်ႉၼႃႇ။ ၶႃႈထၢင်ႇတႄႉၸိူင်ႉၼၼ်ၼႃႇ၊ ယႃႇတႅပ်းတတ်းၵႃႈၶၼ်ၵၼ်ၽၢႆႇၼွၵ်ႈၼႃႇ။ ၵမ်ႈၽွင်ႈႁၼ်ပိူၼ်ႈႁွႆႈသၢႆၶေႃးယႂ်ႇယႂ်ႇ ႁမ်ႉၼုင်ႈၶူဝ်းမႂ်ႇမႂ်ႇ ႁေႃႈၵႃးမႃးၼေႃႈ၊ ဢလူဝ်း ပေႃႈၶဝ်သထေးၵႃႈ မႄႈၶဝ်သထေးၵႃႈၼႆ တႄႉတႄႉၵေႃႈဢမ်ႇၸႂ်ႈဝႃႈ၊ ပဵၼ်မၼ်းႁႃၵူၺ်း ႁဵတ်းၵူၺ်းမၼ်းလႆႈမႃးၼႆဝႃႈ။ မၢင်ၵေႃႉၵေႃႈဝႃႈ ပေႃးႁဝ်းဢမ်ႇႁူႉၸၵ်းၵၼ်ၼႆႉၼႃႇ ၽူဝ်ပဵၼ်သထေးၵႃႈ မေးပဵၼ်သထေးၵႃႈ ဝႃႈၸိူင်ႉၼႆ ဝႃႈမၼ်းဢမ်ႇၸႂ်ႈ။ တႄႉတႄႉ မၼ်းႁဵတ်းလႆႈႁႃလႆႈႁင်းၵူၺ်းမၼ်း၊ မၼ်းမီးၼမ်ႉၵတ်ႉႁႂ်ႈႁႃႁင်းၵူၺ်းမၼ်း၊ မီးႁင်းၵူၺ်းမၼ်း။ တႅင်ၼုမ်ႇသႂ်ဝႃႈ မႂ်ႇသုင်ၶႃႈၼႃႇ။ ပေႃးတေထၢမ်ၼႆ မႂ်ႇသုင်ၶႃႈ။ ယႃႇတတ်းသိၼ်ၸႂ် ယႃႇတတ်းသိၼ်ၵူၼ်းၼႆၵေႃႈ မႂ်ႇသုင်ၶႃႈၼႆ တႅမ်ႈၵၼ်။ တႅမ်ႈလိၵ်ႈထႆးၵေႃႈ သဝၢတ်ႇတီႇၶႃႇ၊ တႅမ်ႈလိၵ်ႈမၢၼ်ႈၵေႃႈ မင်္ဂလာပါ ဆရာ၊ တႅမ်ႈလိၵ်ႈထႆးၵေႃႈ သဝၢတ်ႇတီႇၶႃႇ ၼႆၼႃႇ။ မႂ်ႇသုင်ၶႃႈ။ လိူၼ် 8 ဝၼ်းလႂ်ထုၼ်းၼေႃႈ၊ လိူၼ် 8 ၼႆႉထုၼ်း သဵင်ႁူင်းၵွၼ်ႈ ၵမ်တွၼ်ႈပၢႆ သၢမ်မၢႆၸွင်ႈ သီႇတွင်းဝႆႉ ႁႃႈသူၼ်ၵူၺ်ႈ ႁူၵ်းမူၺ်ႈတၼ် ၸဵတ်းၸၼ်ၸွင်ႇ ပႅတ်ႇဢွင်ႇလူး။ ပေႃးလိူၼ် 8 တႄႉ ဝၼ်းတိတ်ႉထုၼ်းဢဝ်ၼေႃႈ၊ လိူၼ် 8 တႄႉ ဝၼ်းတိတ်ႉထုၼ်း၊ ဝၼ်းပုတ်ႉၵေႃႈထုၼ်းၼႆဝႃႇ။ ပေႃးပဵၼ်ဝၼ်းထုၼ်း ႁဵတ်းသင်ၵေႃႈလီၵူႈမဵဝ်း။ ပေႃးပဵၼ်ဝၼ်းပျၢတ်ႈ ပိူၼ်ႈၵေႃႈဝႃႈ ဝေႇႁေ ၼႆၼႃႇ။ မႂ်ႇသုင်ၶႃႈ။ 094 ၵၼ်ႇတေႃႇၶႃႈ 099 492 2981 ဢၼ်ၼႆႉ မီး 81 ၶႃႈ တၢင်းပၢႆၼေႃႈ၊ မီး 81 တၢင်းပၢႆ။ ၺႃး ဢၼ်ၼႆႉ ႁႃမႂ်ႇႁႂ်ႈလႃႈၼႃႇ၊ ႁႃမႂ်ႇႁႂ်ႈလႃႈ။ ဝႃႈၼႂ်းၵၢင်ၵေႃႈ မီးသွင် သွင်တူဝ်၊ ပေႃးဝႃႈမီးသွင်ၼႆ ၸႂ်ဢူၼ်ႈ ၸႂ်ဢွၼ်ႇၼႃႇ၊ ပေႃးမီးသွင်ၼႆၼႃႇ ၸႂ်ဢူၼ်ႈ ၸႂ်ဢွၼ်ႇ။ ပေႃးဝႃႈ 81 ၼႆႉ ပိူၼ်ႈၸၢင်ႈပႅတ်ႉၸၢင်ႈလႅၼ်၊ ပေႃးပိူၼ်ႈမႃးပႅတ်ႉမႃးလႅၼ်ႁဝ်း ၸၢင်ႈသုမ်း ၵူၼ်းဢၼ်ပိူၼ်ႈမေႃပႅတ်ႉမေႃလႅၼ်။ 81 ၼႆႉ ၵႆႉၺႃးၵူၼ်းလႅၼ်၊ ပိူၼ်ႈဢမ်ႇမီးသဵတ်ႈၸႃႇတေႃႇႁဝ်း၊ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း ၸိူင်ႉၼၼ်ၼႃႇ။ ၸင်ႇဝႃႈ 81 ၼႆႉ ပိူၼ်ႈၸႂ်ႉ ဢမ်ႇမီးၽႂ်ၸႂ်ႉၼႃႇ 81 ၼႆႉၼႃႇ။ ပေႃးဝႄႈလႆႈၵေႃႈဝႄႈႁေ၊ ပေႃးဝႃႈ ပႆႇမီးငိုၼ်းၵေႃႈ ၸႂ်ႉၼႆႉၵွၼ်ႇ၊ ၸႂ်ႉၼႆႉၵွၼ်ႇ ပေႃးပႆႇမီးငိုၼ်း၊ ပေႃးမီးငိုၼ်းၵေႃႈ သိုဝ်ႉၶႅမ်ႉၶႅမ်ႉၼႃႇ။ မႂ်ႇသုင်ၶႃႈ။ တူဝ်ၼပ်ႉဢၼ်ႁႂ်ႈပဵၼ်သီၶဵဝ် ၵူႈတူဝ်တူဝ် ငိုၼ်းၼႆႉ ငိုၼ်းၶမ်းၼႆႉ မၼ်းတိုၼ်းမီး ၼႃႇ၊ ငိုၼ်းၶမ်းၼႆႉ မၼ်းတိုၼ်းမီး ႁႂ်ႈပဵၼ်သီၶဵဝ်လႃႈ။ ငိုၼ်းၶမ်းၼႆႉ မၼ်းတေ ၵူၼ်းႁဝ်းၼႆႉ ႁႃငိုၼ်းဢႃႈ မၼ်းတိုၼ်းမီးၵူႈၵေႃႉ ငိုၼ်းၶမ်းၼႆႉ။ ၵူၺ်းၵႃႈ ႁႂ်ႈသူၸဝ်ႈၸႂ်ႉ တူဝ်ဢၼ်မီးသီၶဵဝ်ၼႃႇ၊ ပေႃးပဵၼ်သီလႅင်ၼႆႉ ယႃႇပေၸႂ်ႉၼႃႇ။ 54 ၼႃႇ၊ 55 56 57 58 59 60 61 62 64 59 ၼႃႇ၊ 56 57 58 59 60 61 62 63 64။ 64 ၼေႃႈ၊ 64 ၵေႃႈ 64 ၵေႃႈ ၵိုတ်းတူဝ်ႁႃႈၼေႃႈ၊ ၵိုတ်းတူဝ်ႁႃႈၼႆႉၵေႃႈ ၼိုင်ႈ သွင် သၢမ် သီႇ ႁႃႈ။ ဢေႃႈ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 69 ၼၼ်ႉၼႃႇ၊ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 69 ၼႆႉ ပွႆႇပႃယဵၼ်ႇ ဢသၢၵ်ႈၸေႇ ႁဵတ်းၶဝ်ႈယႃႇၵူႉ ၵႂႃႇလူႇၵျွင်း 12 ပွၵ်ႈ တဵၵ်းၶမ်းၽြႃး ဢသၢၵ်ႈၸေႇၼႃႇ၊ ႁဵတ်းႁႂ်ႈယူႇလီၵိၼ်ဝၢၼ်ၼႃႇ၊ ပၢႆးယူႇလီ လူဝ်ႇတူၺ်းထိုင်ပၢႆးယူႇလီ။ 094 424 1487 ၼၼ်ႉၼႆႉ ၶႅမ်ႉၵႅၼ်ႇၼႆႉ။ ၵူၼ်းဢၼ်မီး 424 ၼႆႉ ၶႅမ်ႉၼႃႇၵူၺ်း။ ၵူၼ်းမီး 424 ၼႆႉ လၵ်းလႅမ်ၼႃႇ။ မေႃလၢတ်ႈ မေႃၵပ်းသိုပ်ႇၵူၼ်းၼႃႇ မေႃၶဝ်ႈၵႄႈၵူၼ်းၼႃႇ။ 424 ၼႆႉ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း လႄႈၵေႃႈ ယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈၼႃႇ။ မၼ်းမီးၸုမ်းမၼ်းၶႃႈ မၼ်းမီးၸုမ်းမၼ်း ပိူၼ်ႈဝႃႈ 4246 6424 ပိူၼ်ႈဝႃႈပဵၼ်ၸုမ်းမဵတ်ႉတႃႇလီဝႃႈၼႃႇ ပဵၼ်ၸုမ်းဢၼ်မဵတ်ႉတႃႇလီၼႃႇ။ ပေႃးၽႂ်ၸႂ်ႉၼႆ ၶၢႆၶူဝ်းၼႆႉ ၶၢႆလီလိူဝ်ပိူၼ်ႈၼၼ်ႉၼႃႇ။ ၶၢႆၶူဝ်းၶၢႆၶွင်ၼႆႉၼႃႇ တၢင်းၶၢႆၼႆႉ ၶဝ်ၶၢႆလႆႈလီၼႃႇ။ မိူၼ်ၸိူင်ႉၼင်ႇ ပေႃးဢဝ်ၵဝ်ႈမႃးသႂ်ႇတၢင်းတူဝ် ပေႃးဢဝ်ၵဝ်ႈမႃးသႂ်ႇတၢင်းတူဝ်ၼႆႉ ထႅင်ႈတၢင်းဝႆးၶႃႈ 94246 ၼႃႇ 94246။ ဢမ်ႇၼၼ်ၵေႃႈ သႂ်ႇဢဝ်ႁူၵ်းမႃးတၢင်းမႆႈ တၢင်းၼႂ်း 64249 ၼႃႇ။ ဢလူဝ်း ၶၢႆႁၢင်ႈလႆႈထီႉၼိုင်ႈဢႃႉ ၶၢႆတၢင်းၶၢႆၼႆႉ လႆႈထီႉၼိုင်ႈဢႃႉၼႆႉ။ ပေႃးၽႂ်ၶႂ်ႈပဵၼ်မႄႈၵႃႉ ပေႃးၽႂ်ၶႂ်ႈပဵၼ်ပေႃႈၵႃႉ ဢၼ်တီႈပိူၼ်ႈႁၵ်ႉ ဢၼ်တီႈပိူၼ်ႈမႃးသိုဝ်ႉၼမ် သိုဝ်ႉတႃႇသေႇ ၵေႃႈၸႂ်ႉၸိူင်ႉၼႆၼႃႇ။ ၵူၼ်းဝၼ်းတၼင်းၼူၺ်ႇ 39 ၼေႃႈ၊ 39 သိတ်ႉလႄႈလီတူင်းသႅၼ်ၼိတ်ႉ ၵိုတ်းၸဵတ်း ၵိုတ်းၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းတၼင်းၼူၺ်ႇ ဢသၢၵ်ႈ 39 ၼႆႉ ပွႆႇပႃယဵၼ်ႇ ဢသၢၵ်ႈၸေႇ ႁဵတ်းၶဝ်ႈယႃႇၵူႉ ၵႂႃႇလူႇၵျွင်း တဵၵ်းၶမ်းၽြႃး ဢသၢၵ်ႈၸေႇၼႃႇ။ 8 3 24 မီးသၢမ် ၼိုင်ႈ သွင် သၢမ် ၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 27 ပီၼႆႉ ၵႂႃႇလူႇ ၽႃႈဝႆႈတီႈၵျွင်း ယဝ်ႉၵေႃႈ ဢဝ်သွၵ်းတိၼ်ၵူႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၼႂ်းဝၼ်းသဝ် ယၢမ်းၵၢင်ၶိုၼ်း 10 မူင်းၼႃႇ။ 09456 ယဝ်ႉၵေႃႈ 333368 ဢဝ်ၶႅမ်ႉၵၼ်ၼေႃႈ။ ပေႃးမီးသၢမ်ၼမ်ႁႂ်ႈၼႆလႄႈ ႁႅင်းတူဝ်ၵႅၼ်ႇၶႅင်ၼႃႇ။ ပေႃးၸႂ်ႉ ၸႂ်ႉၸိူင်ႉၼႆၼႃႇ လီၵႄႈ ႁႅင်းတူဝ်ၵႅၼ်ႇၶႅင်ဢႃႈ။ ၶႅမ်ႉၼႃႇၶႃႈ ၵေႃႈၼႆႉ 09 ယဝ်ႉၵေႃႈ 4563333 ယဝ်ႉၵေႃႈ 68 ၼႃႇ။ 68 ၼႆႉၵေႃႈ ပိူၼ်ႈပဵၼ်မဵတ်ႉတႃႇဢၸုၼ်းၼႃႇ။ 68 ၼႆႉ ပဵၼ်မဵတ်ႉတႃႇဢၸုၼ်း။ ပေႃးဝႃႈ ပေႃးၵူၼ်းၼင်ႈၶဝ်ႈၶိဝ်းၵၼ်ၼႆႉ ပေႃးၵူၼ်းၼင်ႈၶဝ်ႈထႅဝ်ၵၼ်ၼႆႉ ပေႃးတႅမ်ႈၼမ်ႇပၢတ်ႈ 1 ၼမ်ႇပၢတ်ႈ 2 ၼမ်ႇပၢတ်ႈ 3 ၼမ်ႇပၢတ်ႈ 4 ၼမ်ႇပၢတ်ႈ 5 ၼမ်ႇပၢတ်ႈ 6 တႅမ်ႈႁေၵေႃႈ ဢဝ်မႃးၵွင်ႉဝႆႉတီႈတူဝ်ၼႆႉၼႃႇ။ ၵေႃႉလႂ်လႆႈၼမ်ႇပၢတ်ႈ 46 64 24 42 68 86 ၼႆႉၼႃႇ ၵူၼ်းၸိူဝ်းၼႆႉၼႆႉ ႁပ်ႉၶႅၵ်ႇပေႃးဢမ်ႇတၼ်းၼႃႇ။ ဢၼ်ၶႅမ်ႉလိူဝ်ပိူၼ်ႈၼႃႇ 68 ၼႆႉ ၶႅမ်ႉလွင်ႈ ထၢတ်ႈၸၼ်ၼႃႇ ၸၼ်ႁႂ်ႈပိူၼ်ႈၶဝ်ႈမႃးၸူးတူဝ်ႁဝ်း ပဵၼ်ထၢတ်ႈၸၼ် ပဵၼ်ထၢတ်ႈၸၼ် ပဵၼ်ဢၸုၼ်းၼႃႇ ပဵၼ်ဢၸုၼ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 39 ၼေႃႈ 39 သိတ်ႉလႄးလီႇ တူင်းသႅၼ်ၼိတ်ႉ ၵိုတ်းတူဝ်ၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 39 ၼႆႉ ပီၼႆႉ ၵဵဝ်ႇလီဢေႃႈ၊ ၵဵဝ်ႇၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်း ၵဵဝ်ႇမႃးၵွင်းပူးလႃႈဝႃႈ၊ ၵဵဝ်ႇမႃးၵွင်းပူး ၵဵဝ်ႇ ၺၢၼ်ႇပႄႇ ၵဵဝ်ႇမႃးၵွင်းပူးၼႃႇ။ မႂ်ႇသုင်ၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 32 တၢင်ႇသမ်ႉတေႃႇသၢၵ်ႈၸေႇႁဵတ်းၼႃႇ 062 666 550 ၼႃႇ ယဝ်ႉၵေႃႈ 062 02 52747 ၼႃႇ။ ဢူဝ်း ႁႃမႂ်ႇတင်းသွင်ဢၼ် ႁႃမႂ်ႇတင်းသွင်ဢၼ်။ ၵူၼ်းဝၼ်းပုတ်ႉ ဢသၢၵ်ႈ ၵူၼ်းဝၼ်းပုတ်ႉ ဢသၢၵ်ႈ 27 ၼေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ဢဝ်ႁႃႈပပ်ႉၶႃႈ ႁႃႈၶႃႈ။ ဢဝ်သီႇပပ်ႉဝႆႉၼေႃႈ။ ဢေႃႈၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 27 မိူဝ်ႈၵႆႈၼႆႉ။ ၵူၼ်းဝၼ်းပုတ်ႉ ဢသၢၵ်ႈ 27၊ 8 3 24 မီး 3 မီး 3 ၼေႃႈ။ ၵူၼ်းဝၼ်းပုတ်ႉ ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ပီၼႆႉၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၸိုဝ်ႈသဵင်လီ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈသြႃႇ မႂ်ႇသုင်ၶႃႈ။ ဝၼ်းဢင်ႇၵႃႇ ဢသၢၵ်ႈ 28၊ 8 3 24 မီး 4၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 28 ပီၼႆႉ ၵျူဝ်းလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵေႃႉႁၵ်ႉလီ ၸိုဝ်ႈသဵင်လီ။ ယိၼ်းၸူမ်းၶႃႈ ပေႃႈသြႃႇ။ ယိၼ်းၸူမ်းၶႃႈ ပေႃႈသြႃႇ ယိၼ်းၸူမ်းၶႃႈ။ ဢေႃႈၶႃႈ။ ႁႄႇလူဝ်ႇၶႃႈ။ ဢၼ်ၼႆႉ ၵမ်းၼႆႉ ပေႃႈသြႃႇ တိုၵ်ႉထၢႆႇၶျွတ်ႉၶျွတ်ႉယူႇ။ ပႆႇႁူႉၸၵ်းဢေႈ။ ပႆႇႁူႉၸၵ်း။ ဢေႃႈ တွင်းဢဝ် တွင်းဢဝ် ဢၼ်မိူဝ်ႈဝႃး ဢၼ်ယုမ်ႇလီ ႁိုဝ်။ ပီႈၼွင်ႉမႄႈသၢႆၶႃႈတေႃႈ။ ယူႇၵုင်းထဵပ်ႈ။ လၢတ်ႈသဵင်မႃးၼႄႈ ၼႄႈ တီႈလၢတ်ႈတေႃႇပေႃႈသြႃႇၼႄႈ လၢတ်ႈသဵင်ႁေ တႅမ်ႈၸိုဝ်ႈႁေ ဢသၢၵ်ႈႁေၼႃႈ ၵမ်းပေႃးထၢႆႇထွတ်ႈသူတ်းယဝ်ႉ တေတူၺ်းၼႃႈ ၼႃႈ။ ဢဝ်သူင်ႇတီႈၼႆႈၼႃႈ သူင်ႇတီႈလၢတ်ႈတေႃႇပေႃႈသြႃႇၼႃႈ။ ဢေႃႈၶႃႈ ၵမ်းၼႆႉ ပေႃးထၢႆႇထွတ်ႈသူတ်းယဝ်ႉ တေတူၺ်းၵမ်းလဵဝ်ၼႃႈ။ ၸွင်ႇပႆလႆႈတႆး ပႆလႆႈတႆး ပေႃးဢမ်ႇလႆႈတႆး တေတႆးၵမ်းလဵဝ်။ ၵမ်း ပေႃႈသြႃႇထူဝ်းၶိုၼ်းၵေႃႈလႆႈၼႃႈ။ ဢေႃႈၶႃႈ ဢေႃႈၶႃႈ။ ဝႃႈႁိုဝ်ၼႆႉ ဝႃႈႁိုဝ်ၼႆႉ။ ထူဝ်းမႃးၼႂ်းလႂ်။ ႁၼ်ၼေႃႈၶႃႈ ဢၼ်ၵမ်းပေႃးၸႃႉႁဵတ်းတဵၼ်းႁႂ်ႈတႆႈၵမ်းလဵဝ် တႆႈမႃးလႆႈၵမ်းလဵဝ်ၶႃႈ။ ႁၼ်ၼေႃႈၶႃႈ ၶွပ်ႈၶုၼ်းၼႃႇ တီႈထူဝ်းမႃးၶႃႈ ၸူမ်းၶႃႈ။ မၢႆၽူင်းမီးဢေႃႈ၊ မၢႆၽူင်းမီးၶၢႆၶႃႈ။ ပေႃးၵေႃႉလႂ်ၶႂ်ႈလႆႈမၢႆၽူင်းၵေႃႈမႃးၶႃႈ။ မၢႆၽူင်း ဝၼ်းတူႇၶေႃးၵေႃႈမီး၊ တိၵ်ႉထႅၵ်ႉၵေႃႈမီးၶႃႈ ၼႃႈ။ မၢႆၽူင်းမီးၶႃႈ၊ မၢႆၽူင်းမီးၶၢႆ။ 0988399630၊ 098989936။ လီတင်းသွင်ဢၼ်ဢႃႈ၊ လီတင်းသွင်ဢၼ်ၶႃႈ၊ လီတင်းသွင်ဢၼ်ၶႃႈ။ သိုဝ်ႉတင်းသွင်ဢၼ်ဢႃႈ၊ လီတင်းသွင်ဢၼ်။ 63 ၵေႃႈလီ၊ 36 ၵေႃႈလီ။ ၵႃႈႁိုဝ်ၶႃႈ ၼိုင်ႈဢၼ် ၼိုင်ႈဢၼ်ၼႆႉ 1,500 ၶႃႈ၊ 1,500။ ဝၼ်းသဝ် 37 သိတ်ႉလႄႈလီ 30 ၼိတ်ႉ၊ 30 ၼိတ်ႉ ၵိုတ်းႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသဝ်ၼႆႉ လူဝ်ႇမႃးသိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ ဢဝ်မိူဝ်းၵူဝ်းၵႆႇၼႃႈ။ 09453889199 ဢၼ်ၼႆႉလီၶႃႈ။ 0804758737 ဢၼ်ၼႆႉႁႃမႂ်ႇၼႃႈ။ 0864682629 ဢၼ်ၼႆႉလီၶႃႈ။ 0992185142 ႁႃမႂ်ႇၶႃႈ။ တေလႄႈႁေ တေလႄႈ တေလႄႈ တေလႄႈ။ 094-786-5683 ၸႂ်ႈလႄႈၶႃႈ။ 09893899989 လီဢႃႈ။ လီၶႃႈဢေႃႈ လီတႄႉတႄႉၶႃႈ။ ၶွပ်ႈၸႂ်ၶႃႈ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ ယိင်းတႆးဢွၼ်ႇ၊ မႂ်ႇသုင်ၶႃႈ ႁူမ်ႈငဝ်းပေႃႈမႄႈ၊ မႂ်ႇသုင်ၶႃႈ ၼၢင်းၵဵင်ၶမ်း။ 0634927477 ႁၢမ်းဝႆႉၶႃႈ။ မႂ်ႇသုင်ၶႃႈ ၼၢင်းလႅင်၊ မႂ်ႇသုင်ၶႃႈ သၢဝ်တႆး လၢႆးၶႃႈ၊ မႂ်ႇသုင်ၶႃႈ ၼွင်ႉမူၺ် မူၺ်ၵႅဝ်ႈ မိူင်းပူးဢွၼ်ႇ၊ မႂ်ႇသုင်ၶႃႈ။ ပၢႆးၽူၼ် ရူၺ်းသပ်း၊ ပၢႆးၽူၼ် ရူၺ်းသပ်း။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၽႂ်ၶႂ်ႈလႆႈမၢႆၽူင်းလီလီၼႃႇ မႃးသိုဝ်ႉတီႈ ၶႃႈတေလိူၵ်ႈပၼ် မႃးသိုဝ်ႉတီႈၶႃႈၼႃႇ၊ မႃးသိုဝ်ႉတီႈသြႃႇမိူင်းလီၼႃႇ၊ မႃးသိုဝ်ႉတီႈသြႃႇမိူင်းလီ တေလႆႈမၢႆၽူင်းလီ လီၵူႈတူဝ်။ ပေႃးၵေႃႉလႂ်ၶႂ်ႈလႆႈမၢႆၽူင်းလီ ဢမ်ႇၵႃးၶႃႈ 1500 ၼႃႇ၊ 1500။ ဢၼ်ၼႆႉတႄႉ လီတေႃႇၸူဝ်ႈဢသၢၵ်ႈဢႃႉၼေႃႈ၊ လီတေႃႇၸူဝ်ႈ။ ပေႃးသိုဝ်ႉပွၵ်ႈၵေႃႈ တင်းၼႅတ်ႉ တင်းထူဝ်း ၸႂ်ႉၸွမ်းၵၼ်ၵႂႃႇၼႃႇ။ လိူၼ်လႂ် ပေႃးႁဵတ်းပဵၼ်လၢႆးလိူၼ်ၵေႃႈ လိူၼ် 300 300 ၵေႃႈလႆႈ၊ လိူၼ် 200 ၵေႃႈလႆႈ။ ပေႃး ပိူၼ်ႈတေႁဵတ်းပၼ် ၵႂႃႇႁဵတ်းတီႈလၢၼ်ႉဢၼ်ပိူၼ်ႈၶၢႆ ဢၼ်ပိူၼ်ႈၶၢႆမိုဝ်းထိုဝ်ၼၼ်ႉၼႃႇ ပိူၼ်ႈႁဵတ်းပၼ်ႁဝ်း။ ပေႃးသိုဝ်ႉၸွမ်းလၢၼ်ႉၼႆႉ ပေႃးမၢင်ပွၵ်ႈၵေႃႈ သင်ႇထုၵ်ႇၵေႃႈ ၺႃးဢၼ်လီယူႇ။ ၵူၺ်းၵႃႈ မၼ်းမိူၼ်ၵူၼ်းၵႂႃႇၶုတ်းသႅင်ၼၼ်ႉၼႃႇ။ ၵူၼ်းၵႂႃႇၶုတ်းသႅင်ၼႆႉ ၵႂႃႇၵၼ်ပဵၼ်ၼမ်ၵႄႈ၊ ၵူၼ်းၵႂႃႇဢွင်ႇၼႆႉ မီးၵႄႈၼႃႇ။ ၵမ်းၼႆႉ ဢၼ်ၵူၼ်းသိုဝ်ႉမၢႆၽူင်းၼႆႉၵေႃႈ ပေႃးၵႂႃႇသိုဝ်ႉၼႂ်းၵၢတ်ႇၼႃႇ မၼ်းလႃႈလီႈၺႃးဢၼ်လီမၼ်း။ ပေႃးဝႃႈႁဝ်းသိုဝ်ႉတီႈသႃႇမိူင်းလီၼႆႉ ႁဝ်းလႆႈဢၼ်လီၵမ်းလဵဝ်။ လုင်းသြႃႇမိူင်းလီ ယူႇၵဵင်းမႆႇ ၶၢႆမၢႆၽူင်းဢၼ်လီၶႃႈဢေႃႈ ၼႃႇ။ ပေႃးဝႃႈၵေႃႉလႂ်လူဝ်ႇၵေႃႈ ၵႂႃႇသိုဝ်ႉတီႈလုင်းသြႃႇမိူင်းလီ မၢႆၽူင်းလီဝႃႈ ၼႃႇ။ လႆႈၶႃႈ တဵမ်မႃးၼေႃႈ။ ပေႃးတဵမ်မႃးၵေႃႈ ၵႃႈၼႆႉၵၼ်။ ၶွပ်ႈၸႂ်ၶႃႈ ပေႃႈမႄႈပီႈၼွင်ႉၶဝ်။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။